ၶေႃႈၵႂၢမ်း ၽူႈၶူင်သၢင်ႈဢွၵ်ႇမၢၵ်ႇၾႆးၾႃႉ ဢၼ်ၵိုၵ်းပိုၼ်းၵမ်ႇၽႃႇၵေႃႉၼိုင်ႈ ထေႃးမတ်ႉ ဢႄႇတီႇသိၼ်ႇ လၢတ်ႈဝႆႉပၢၵ်ႇၶေႃႈ။ ၶေႃႈထီႉၼိုင်ႈ ၶႃႈဢမ်ႇလႆႈတူၵ်းသုမ်း ၶႃႈၵူၺ်းထူပ်းႁၼ် 10,000 လွၵ်းလၢႆး ဢၼ်ဢမ်ႇၸႂ်ႈၼၼ်ႉၵူၺ်း။ ၶေႃႈထီႉသွင် ၵူၼ်းလၢႆလၢႆၵေႃႉ ႁၢမ်းတိုဝ်ႉတၢင်း ယွၼ်ႉၵွပ်ႈၶဝ်ၵုမ်ႇႁဵတ်းႁၢင်ႈႁဵတ်းၽၢင်သေ ၼႄမိူၼ်ဝႃႈ ၵူၼ်းႁဵတ်းၵၢၼ်ဝႆႉယူႇ။ ၵႂၢမ်းမၢႆၵေႃႈပဵၼ် သၢင်ႈလွင်ႈၽၢမ်းတႃဝႃႈ ၶဝ်တိုၵ်ႉၶတ်းၸႂ်ၶတ်းၶေႃးႁဵတ်းၵၢၼ် ဢၼ်ဢမ်ႇၸႂ်ႈလွင်ႈတႄႉ။ ထေႃးမတ်ႉ ဢႄႇတီႇသိၼ်ႇ လၢတ်ႈဝႆႉဝႃႈ ယွၼ်ႉတွၼ်ႈတႃႇတေဢွင်ႇမၢၼ်ဢွင်ႇပေႉၼၼ်ႉ ႁဝ်းလူဝ်ႇလႆႈႁဵတ်းၵၢၼ်ၼၵ်းတႄႉတႄႉ လႄႈ ႁဝ်းတေလႆႈၶတ်းၸႂ်တႄႉတႄႉဝႃႈဝႃႈ သႂ်ႇၸႂ်တႄႉတႄႉဝႃႈဝႃႈၵွၼ်ႇ ႁဝ်းတၢင်ႇၵႆႉထိုင်ယိူင်းမၢႆတီႈဢွင်ႇမၢၼ်။ ၶေႃႈထီႉသၢမ် ၼႂ်းလွင်ႈဢွင်ႇမၢၼ်ၼၼ်ႉ ပဵၼ်မႃးယွၼ်ႉပႃႇရမီႇၼႆ တေမီး 1% ၵူၺ်း ဢၼ်လိူဝ် 99% ၼၼ်ႉ ပဵၼ်ႁႅင်းႁိူဝ်ႇႁႅင်းၶတ်းၸႂ်ႁဝ်း ႁႄႉၵေႃႈႁဵတ်းမႃးပဵၼ်မႃး။ ၶေႃႈထီႉသီႇ ၶႃႈဢမ်ႇတွၼ်ႉယွမ်းၵၢၼ်ႉသုမ်း ယွၼ်ႉၶႃႈဝူၼ်ႉဝႃႈ လွင်ႈၽိတ်းပိူင်ႈ လွင်ႈတူၵ်းသုမ်းၼၼ်ႉ မၼ်းပဵၼ်ၶူဝ်လႆ တႃႇႁႂ်ႈႁဝ်းႁူႉလွင်ႈမႂ်ႇမႂ်ႇလႄႈ မီးလွင်ႈၶိုပ်ႈၼႃႈထႅင်ႈၵူၺ်း။ ၶေႃႈထီႉႁႃႈ သင်ၸိူဝ်ႉဝႃႈ ႁဝ်းလႆႈၸၢမ်းႁဵတ်းတူၺ်း ဢၼ်ႁဝ်းႁဵတ်းပဵၼ်လႆႈ ၵူႈၸိူဝ်ႉၵူႈလွင်ႈၼႆ ႁဝ်းတေပႅၵ်ႇၸႂ်ၼိူဝ်တူဝ်ၸဝ်ႈၵဝ်ႇႁဝ်းတႄႉတႄႉ ယွၼ်ႉပိူဝ်ႈႁဝ်းႁဵတ်းပဵၼ်လႆႈ လိူဝ်သေဢၼ်ႁဝ်းဝူၼ်ႉဝႃႈ ႁဝ်းဢမ်ႇဢၢပ်ႈႁဵတ်းလႆႈ။ ၶေႃႈထီႉႁူၵ်း သၢမ်လွင်ႈဢၼ်ႁဝ်းတေႁဵတ်းႁႂ်ႈဢွင်ႇပေႉ ၵူႈၸိူဝ်ႉၵူႈလွင်ႈလႆႈၼၼ်ႉ မၢႆၼိုင်ႈ ႁဵတ်းၼမ်ၼမ်၊ မၢႆသွင် တၵ်းၸႂ်သႂ်ႇၶေႃးတႄႉတႄႉဝႃႈဝႃႈ၊ မၢႆသၢမ် ၸႂ်ႉၺၢၼ်ႇၸွမ်းတႃႇသေႇမိူဝ်ႈႁဵတ်းၵၢၼ်။ ၶေႃႈထီႉၸဵတ်း ပၢႆးဝူၼ်ႉလီလီၼၼ်ႉ ၵႆႉဢွၵ်ႇမႃးမိူဝ်ႈႁဝ်းလႆႈယူႇၵေႃႉလဵဝ် မိူဝ်ႈႁဝ်းလႆႈယူႇယဵၼ်ယဵၼ်။ လွင်ႈႁုၵ်ႉႁၢႆႉၼၼ်ႉသမ်ႉ ၵႆႉၵိူတ်ႇၶိုၼ်ႈမိူဝ်ႈၽွင်းၵူၼ်းၼမ်သုၵ်ႉသၵ်ႉယုင်ႈယၢင်ႈ။ ၶေႃႈထီႉပႅတ်ႇ ၵႃႈၶၼ်ပၢႆးဝူၼ်ႉၼႆႉ တေဢွၵ်ႇမႃးၵေႃႈ မိူဝ်ႈၽွင်းၸႂ်ႉဢၢႆႇတီႇယႃႇပၢႆးဝူၼ်ႉဢၼ်ၼၼ်ႉ ၵႂႃႇႁဵတ်းႁႂ်ႈပဵၼ်တႄႉမႃးၵူၺ်း။ ၶေႃႈထီႉၵဝ်ႈ ၵူၼ်းႁဝ်းၸမ်ပဵၼ်လူဝ်ႇလႆႈမီးပၢႆးဝူၼ်ႉဢၢႆႇတီႇယႃႇဢၼ်လီလီ လႄႈ မီးၼမ်ၼမ်။ ၶေႃႈထီႉ 10 လွင်ႈဢူၼ်ႈဢွၼ်ႇ ၵူၼ်းႁဝ်းၵေႃႈပဵၼ်ဢၼ်မေႃယွမ်းသုမ်းပႅတ်ႈငၢႆႈငၢႆႈ။ ယွၼ်ႉတွၼ်ႈတႃႇတေဢွင်ႇမၢၼ်ၼႆႉ ပဵၼ်လွင်ႈဝႃႈ တေၸၢမ်းႁဵတ်းတူၺ်းမၼ်းထႅင်ႈၼိုင်ႈၵမ်းၼႆသေ ႁဵတ်းယူႇတိၵ်းတိၵ်းၵူၺ်း။ ၶေႃႈ 11 ဢၼ်ႁဵတ်းႁႂ်ႈၶႃႈၸႂ်တူၵ်းလိူဝ်သေပိူၼ်ႈဢၼ်ၼိုင်ႈၵေႃႈ ပဵၼ်မိူဝ်ႈၽွင်းဢၼ်ၶႃႈဝူၼ်ႉဢၼ်ၶႃႈၶႂ်ႈႁဵတ်းသေ ၶၢဝ်းယၢမ်းသမ်ႉမီးဢေႇမၢင်ၵႂႃႇတိၵ်းတိၵ်း တွၼ်ႈတႃႇၶႃႈတေလူင်းမိုဝ်းႁဵတ်းႁႂ်ႈမၼ်းပဵၼ်မႃးတႄႉၼၼ်ႉယဝ်ႉ။ ၶေႃႈ 12 ဢွၵ်းဢေႃၵူၼ်းႁဝ်းၼၼ်ႉ ၽိုၵ်းႁႂ်ႈမၼ်းလႅတ်းလႆႈ မိူၼ်ၼင်ႇမိူဝ်ႈႁဝ်းတေသၢင်ႈၵၢမ်ႇၼိူဝ်ႉ ၵေႃႈလႆႈၶၢမ်ႇတၢင်းၸဵပ်း လွင်ႈယဵၼ်ႇၵၼ်ႈ မိူဝ်ႈၽွင်းဢွၵ်ႇဢဵၼ်ႁႅင်း လွင်ႈလႅတ်းသႅဝ်းၼၼ်ႉၵေႃႈ တေပဵၼ်မႃးမိူဝ်ႈၽွင်းႁဝ်းၸႂ်ႉဢွၵ်းဢေႃဝူၼ်ႉၼမ်ၼမ်။ ၶေႃႈထီႉ 13 ဢၼ်ၸမ်ပဵၼ်ႁဝ်းလူဝ်ႇမီးသေပိူၼ်ႈ တွၼ်ႈတႃႇတေၶိုၼ်ႈယႂ်ႇၼၼ်ႉၵေႃႈ ပဵၼ်ပဝ်ႉမၢႆထႃႇၵႅတ်ႉ။ ၶေႃႈထီႉ 14 သူတေဢမ်ႇၸၢင်ႈႁဵတ်းႁႂ်ႈၵႂၢမ်းၾၼ်သူပဵၼ်တႄႉမႃးလႆႈ သင်ၸိူဝ်ႉဝႃႈတူဝ်သူၼၼ်ႉ ပႆႇမီးၵႂၢမ်းၾၼ် ပႆႇမီးလွင်ႈၶႂ်ႈလႆႈၶႂ်ႈပဵၼ်သေဢၼ်ဢၼ်ၵွၼ်ႇ။ ၶေႃႈထီႉ 15 ၽူႈမီးၺၢၼ်ႇသုင် ပၢႆးဝူၼ်ႉလီၼၼ်ႉ ယွၼ်ႉၶဝ်မီးလွင်ႈလဵပ်ႈႁဵၼ်းတႃႇသေႇလႄႈ ၶဝ်ဝၢင်းၽႅၼ်ဝႆႉထႃႈယဝ်ႉ ႁဵတ်းၵၢၼ်ႁိူၼ်းဝႆႉထႃႈဢွၼ်တၢင်း။ ၶေႃႈထီႉ 16 လွင်ႈဢွင်ႇမၢၼ် ယွၼ်ႉလႆႈဢဝ်ႁႅင်းတူဝ်ႁႅင်းၸႂ်သႂ်ႇတဵမ်တီႈၼၼ်ႉယဝ်ႉ။ ၶေႃႈထီႉ 17 လွင်ႈဢွင်ႇမၢၼ် ဢမ်ႇလႆႈၵိူတ်ႇၶိုၼ်ႈယွၼ်ႉဢၼ်ႁဝ်းမီးပၢႆးဝူၼ်ႉမုင်ႈႁၼ်ၵႆလွင်ႈလဵဝ် မၼ်းပႃးလူၺ်ႈလွင်ႈၽိတ်းပိူင်ႈလီလီ ဢၼ်ႁဝ်းလႆႈတွၼ်ႈသွၼ်ၼၼ်ႉပႃး။ ၶေႃႈထီႉ 18 မၼ်းမီးလွၵ်းလၢႆးလီလီ ၵူႈတီႈလႄႈၵူႈၶၵ်ႉတွၼ်ႈ လိူဝ်သေဝႃႈႁဝ်းလူဝ်ႇသွၵ်ႈႁႃႁႂ်ႈႁၼ်ၵူၺ်း။ ၶေႃႈထီႉ 19 ဢၼ်ႁဝ်းယုၵ်ႉမုၼ်းလႄႈ ဝူၼ်ႉႁႃလွၵ်းလၢႆးမႂ်ႇမႂ်ႇႁဵတ်းတႃႇသေႇၼၼ်ႉ ပဵၼ်ဢၼ်လီတီႈသုတ်း ဢၼ်ႁဝ်းတေဢဝ်ပေႉၽူႈၶႄႉၶဵင်ႇႁဝ်းလႆႈ။ ၶေႃႈထီႉ 20 ၵူၼ်းဢၼ်ၸႂ်ႉဢွၵ်းဢေႃသေႁဵတ်းၵၢၼ်တႄႉတႄႉၼၼ်ႉ တေမီးယူႇ 5%၊ ၵူၼ်းဢၼ်ထၢင်ႇဝႃႈ ၶဝ်ဢဝ်ပၢႆးဝူၼ်ႉဢွၵ်းဢေႃၶဝ်သေႁဵတ်းၵၢၼ်ယူႇၼၼ်ႉ မီး 10%၊ ၵူၼ်းဢၼ်လိူဝ် 85% ၼၼ်ႉ ၶဝ်ယွမ်းတၢႆတေလီ ပေႃးဝႃႈႁႂ်ႈၸႂ်ႉပၢႆးဝူၼ်ႉဢွၵ်းဢေႃသေၵေႃႈႁဵတ်းၵၢၼ်။ ၶေႃႈထီႉ 21 ၽေးလူင်လွင်ႈႁဵတ်းၵၢၼ်ယၢပ်ႇၼၼ်ႉ ပဵၼ်လွင်ႈလဵၵ်ႉၼွႆႉ မိူဝ်ႈမႃးတႅၵ်ႈၵၼ်တင်းလွင်ႈတၢင်းၶၢၼ်ႉလူင်။ ၶေႃႈထီႉ 22 ဢၼ်ဢမ်ႇပဵင်းပေႃးႁၢၼ်ႉၸႂ်ဢၼ်ပဵၼ်ယူႇမိူဝ်ႈလဵဝ် ပဵၼ်ၶူဝ်လွႆသိၵ်ႈဢွၼ်တၢင်းသုတ်း တွၼ်ႈတႃႇတေၶိုပ်ႈၼႃႈ။ ၶေႃႈထီႉ 23 ၵူၼ်းတူၵ်းသုမ်းၵမ်ႈၼမ် တင်းတင်းတီႈၶဝ်တေထိုင်ယိူင်းမၢႆယဝ်ႉ သမ်ႉယွမ်းသုမ်းပႅတ်ႈဢွၼ်တၢင်း။ ၶေႃႈထီႉ 24 ၵူၼ်းငိူဝ်ႈၼၼ်ႉ တေလႃႇၵူၼ်းလႅတ်းဝႃႈပဵၼ်ၵူၼ်းငိူဝ်ႈ၊ ၵူၼ်းလႅတ်းသမ်ႉ တေဢမ်ႇတွၼ်ႉလႃႇၽႂ်ဝႃႈပဵၼ်ၵူၼ်းငိူဝ်ႈ။ ၶေႃႈထီႉ 25 ပၢႆးဝူၼ်ႉလီလီ လွင်ႈၶူင်သၢင်ႈဢွၵ်ႇမႂ်ႇမႂ်ႇၼၼ်ႉ တေၵႆႉလႆႈမႃးတီႈပၢႆးဝူၼ်ႉလုၵ်ႈဢွၼ်ႇ ယွၼ်ႉလုၵ်ႈဢွၼ်ႇတေပႆႇမီးတၢင်းႁူႉတၢင်းၼွၵ်ႈမႃးသုမ်ႇငမ်း ၵုမ်းၵမ်ပၢႆးဝူၼ်ႉဢၼ်ၶဝ်ဝူၼ်ႉ။ ၶေႃႈထီႉ 26 ဢၼ်ႁဵတ်းၵၢၼ်ၼႂ်းၶၢဝ်းတၢင်း 8 ၸူဝ်ႈမူင်းၼၼ်ႉ ပဵၼ်တွၼ်ႈတႃႇယူႇလွတ်ႈ၊ ၵူၺ်းၵႃႈ ၶၢဝ်းယၢမ်းဝၢႆးလင်ၼၼ်ႉသမ်ႉ ပဵၼ်တွၼ်ႈတႃႇဢွင်ႇမၢၼ်။ ၶေႃႈထီႉ 27 မိူဝ်ႈၽုၵ်ႈပဵၼ်ဝၼ်းတွပ်ႇလိၵ်ႈၶႃႈ ၵူၺ်းၵႃႈ ၶႃႈၵေႃႈဢမ်ႇလႆႈသူၼ်ၸႂ် ယွၼ်ႉၸႄႈဢွၼ်ႇဝၢင်းလဵဝ်သေ မၼ်းဢမ်ႇမၵ်းမၼ်ႈပၼ်လွင်ႈမိူဝ်းၼႃႈၶႃႈလႆႈ။ ၶေႃႈထီႉ 28 ၶႃႈဢမ်ႇတွၼ်ႉယွမ်းသုမ်း တေႃႇထိုင်ၶႃႈပေႃးလႆႈဢၼ်ၶႃႈၶႂ်ႈလႆႈ။ ၶေႃႈထီႉ 29 လူဝ်ႇလႆႈမီးလွင်ႈႁတ်းႁၢၼ် လွင်ႈယုမ်ႇယမ်လႄႈ သိုပ်ႇပႆတၢင်းၼႃႈ။ ၶေႃႈထီႉ 30 လွင်ႈယိၼ်းငႄႈဢၼ်ၵူၼ်းႁဝ်းလူဝ်ႇႁူႉ ၵၢၼ်လွင်ႈဢၼ်ႁဝ်းလူဝ်ႇႁဵတ်း ၸမ်ပဵၼ်သေပိူၼ်ႈၵေႃႈ ႁႂ်ႈၵူၼ်းမေႃၸႂ်ႉဢွၵ်းဢေႃပၢႆးဝူၼ်ႉ ဢၼ်လမ်ႇလွင်ႈဢွၼ်တၢင်းသုတ်းပိူၼ်ႈ။ ၵူၺ်းၵႃႈ ႁူင်းႁဵၼ်းလူင်ပွင်ၸိုင်ႈသမ်ႉ ၼဵပ်းယဵတ်ႈႁႂ်ႈလုၵ်ႈဢွၼ်ႇ ၵျၢၵ်ႈတွၼ်ႈတႃႇတွင်ႉတၢႆ တႅၼ်းတီႈတေႁႂ်ႈၸႂ်ႉပၢႆးဝူၼ်ႉ။ ၶေႃႈထီႉ 31 ဢမူၺ်ႇၶူဝ်းပူၺ်ဢၼ်ၵႃႈၶၼ်ယႂ်ႇသေပိူၼ်ႈ ဢၼ်ၵူၼ်းႁဝ်းမီးၵေႃႈပဵၼ်ၶၢဝ်းယၢမ်း ပေႃးႁဝ်းလႆႈသုမ်းၵႂႃႇၵေႃႈသုမ်းၵူၺ်း ဢမ်ႇၸၢင်ႈဢဝ်ပွၵ်ႈၶိုၼ်းမႃးလႆႈ။ ၶေႃႈထီႉ 32 ပေႃးၶႂ်ႈဢွင်ႇမၢၼ် ႁႂ်ႈလုၵ်ႉႁဵတ်းၵၢၼ် မိူဝ်ႈၽွင်းပိူၼ်ႈတိုၵ်ႉၼင်ႈပႂ်ႉၼွၼ်းပႂ်ႉ မုင်ႈမွင်းတွၼ်ႈတႃႇလွင်ႈဢွင်ႇမၢၼ်တေမႃးၸူးၶဝ် ႁင်းၵူၺ်းၼၼ်ႉ။ ၶေႃႈထီႉ 33 ၵမ်ႈၼမ် ဢၼ်ႁဵတ်းႁႂ်ႈၵူၼ်းႁဝ်းဢမ်ႇဢွင်ႇမၢၼ်ၼႆႉၵေႃႈ ပဵၼ်ယွၼ်ႉ ယွမ်းသုမ်းပႅတ်ႈ တီႈမိူဝ်ႈႁဝ်းဢမ်ႇပႆႇတႄႇႁဵတ်း။ ၶေႃႈထီႉ 34 ၵႃႈၶၼ်တူဝ်သူၼၼ်ႉ တႅၵ်ႈၵၼ်တီႈဢၼ်တူဝ်သူပဵၼ် ဢမ်ႇၸႂ်ႈတႅၵ်ႈၵၼ်တီႈဢၼ်တူဝ်သူမီး။ ၶေႃႈထီႉ 35 လွင်ႈဢွင်ႇမၢၼ်ဢၼ်ပဵၼ်မႃး ပဵၼ်ယွၼ်ႉႁဝ်းဝူၼ်ႉႁၼ်ၼႂ်းတႃဢွၼ်တၢင်းလႄႈ လူင်းမိုဝ်းႁဵတ်းသၢင်ႈ ပၵ်းၸႂ်သႂ်ႇၶေႃး တွၼ်ႈတႃႇတေပဵၼ်မႃးတႄႉၼၼ်ႉၵူၺ်း။ ၶေႃႈ 36 တႆးၵေႃႉဢၼ်လီလိူဝ်သေပိူၼ်ႈ တွၼ်ႈတႃႇၽူႈၸၢႆးၵေႃႈ ပဵၼ်မေးၼၢင်း၊ တေႃႈၼင်ႇၼၼ် တႆးၵေႃႉဢၼ်လီလိူဝ်သေပိူၼ်ႈ တွၼ်ႈတႃႇၼၢင်းယိင်းၵေႃႈ ပဵၼ်ၸဝ်ႈၽူဝ်။ 37 လွင်ႈဢၼ်သူပဵၼ်ၼၼ်ႉ တေဢွၵ်ႇမႃးပဵၼ်တၢင်းႁဵတ်းသၢင်ႈသူ။ 38 သင်သူတေဢမ်ႇႁၼ်ထိုင်ၸွမ်း ပၢႆးဝူၼ်ႉဢၢႆႇတီႇယႃႇဢၼ်ၼၼ်ႉၼႆ ႁႂ်ႈၸၢမ်းႁႃၶေႃႈလီ ၼႂ်းဢၢႆႇတီႇယႃႇပၢႆးဝူၼ်ႉဢၼ်ၼၼ်ႉတူၺ်း ၼႂ်းႁႃႈၶေႃႈ။ သင်ၸိူဝ်ႉဝႃႈ မၼ်းဢေႇလိူဝ်သေၼႂ်းႁႃႈၶေႃႈၼႆ ၸင်ႇၵွႆႈပၢၵ်ႈပႅတ်ႈ။ ၶေႃႈထီႉ 39 လွၵ်းလၢႆးၵႄႈလွင်ႈၸႂ်သုၵ်ႉသၵ်ႉ တွၼ်ႈတႃႇၶႃႈတႄႉၵေႃႈ ပဵၼ်လွင်ႈလုၵ်ႉၵႂႃႇႁဵတ်းၵၢၼ် မၼ်းၶႅမ်ႉလိူဝ်သေလွင်ႈၵႂႃႇၵိၼ်လဝ်ႈ။ ယွၼ်ႉၶႃႈၾၢင်ႉႁၼ်ဝႃႈ ပေႃးဝႃႈၶႃႈႁဵတ်းၵၢၼ်ႁႂ်ႈလႆႈမီးလွင်ႈၶိုပ်ႈၼႃႈ ၶႃႈလိုမ်းပႅတ်ႈလွင်ႈၸႂ်သုၵ်ႉသၵ်ႉၼၼ်ႉ တင်းမူတ်းတင်းသဵင်ႈ လူၺ်ႈၶႃႈဢမ်ႇတၼ်းလႆႈဝူၼ်ႉထိုင်မၼ်း။ ၶေႃႈထီႉ 40 ပၢႆးဝူၼ်ႉဢၢႆႇတီႇယႃႇၶႃႈၼၼ်ႉ ၵမ်ႈၼမ်တေပဵၼ် ဢၼ်ၵူၼ်းတင်းၼမ်ဢမ်ႇၶႂ်ႈႁဵတ်းလႄႈ ၶၢၼ်ႉတွၼ်ႈတႃႇတေယုၵ်ႉမုၼ်းမၼ်း။ ၶေႃႈထီႉ 41 ၶႃႈၼပ်ႉထိုဝ်ၵူၼ်းဢၼ်မီးဢၢႆႇတီႇယႃႇပၢႆးဝူၼ်ႉဢၼ်လဵဝ်သေ ႁဵတ်းဢွၵ်ႇမႃးႁႂ်ႈမၼ်းပဵၼ်လွင်ႈတႄႉ လိူဝ်သေၵူၼ်းဢၼ်မီးပၢႆးဝူၼ်ႉဢၢႆႇတီႇယႃႇႁဵင်ႁဵင်ဢၼ် ၵူၺ်းၵႃႈဢမ်ႇတွၼ်ႉႁဵတ်းဢွၵ်ႇမႃးႁႂ်ႈမၼ်းပဵၼ်လွင်ႈတႄႉသေဢၼ်လႆႈ။ ၶေႃႈထီႉ 42 မေႃယႃတေဢမ်ႇဢဝ်ယႃႈယႃသေ ယူတ်းယႃၵူၼ်းယဝ်ႉ ၵူၺ်းၵႃႈတေၸႂ်ႉထၢတ်ႈဢႃႇႁႃႇရသေ ႁႄႉၵင်ႈယႃႇႁႂ်ႈတၢင်းပဵၼ်ၸိူဝ်းၼၼ်ႉပဵၼ်မႃး။ ၶေႃႈထီႉ 43 လွင်ႈဢွင်ႇမၢၼ်ၼၼ်ႉ ၶိုၼ်ႈယူႇၸွမ်းဢၼ်သူၸၢမ်းႁဵတ်း ၼႂ်းၶၢဝ်းတၢင်း 24 ၸူဝ်ႈမူင်း ဝႃႈၼမ်ၵႃႈႁိုဝ်။ ယိင်ႈသူၸၢမ်းႁဵတ်းလႆႈၼမ်ၵႃႈႁိုဝ် တွၼ်ႈတႃႇတေဢွင်ႇမၢၼ်ၵေႃႈ ယိင်ႈၼမ်ၵႃႈၼၼ်ႉ။ ၶေႃႈထီႉ 44 ၶႃႈၵႄႈႁဵတ်းၵၢၼ်ၼႂ်းတေႃႇၼိုင်ႈဝၼ်း 18 ၸူဝ်ႈမူင်း တေမီးမိူဝ်ႈလိုဝ်ႈႁိူဝ်ႉၼႂ်းၵႄႈမၼ်း ၼိုင်ႈဢိတ်းၼိုင်ႈဢွတ်းၽွင်ႈ။ ၶႃႈတေဢဝ်ၶၢဝ်းယၢမ်းၼွၼ်း ႁိုင်မွၵ်ႈ 4 ၸူဝ်ႈမူင်း ထိုင် 5 ၸူဝ်ႈမူင်း တေႃႇၼႂ်းၼိုင်ႈၶိုၼ်း။ ၶေႃႈထီႉ 45 ၶႃႈဢမ်ႇတွၼ်ႉဝူၼ်ႉဝႃႈ ၶႃႈႁဵတ်းၵၢၼ်သေဝၼ်း ယွၼ်ႉဢၼ်ၶႃႈၶူင်သၢင်ႈဢွၵ်ႇမၢၵ်ႇၾႆးၵူႈဝၼ်းဝၼ်းၼၼ်ႉ ယွၼ်ႉၶႃႈမူၼ်ႈသိူဝ်းၸွမ်းမၼ်းလႄႈ ယွၼ်ႉပဵၼ်ဢၼ်ၶႃႈႁၵ်ႉလႄႈ ပဵၼ်ဢၼ်ၶႃႈလႆႈၸႂ်တႄႉတႄႉ တွၼ်ႈတႃႇတေလူင်းမိုဝ်းႁဵတ်းသၢင်ႈ။ ၶႃႈဢမ်ႇတွၼ်ႉလီမိူဝ်ႇၵၢၼ်ၶႃႈ။ ၶေႃႈထီႉ 46 ၼႃႈတီႈလူင်တူဝ်ၶိင်းႁဝ်းၵေႃႈ တွၼ်ႈတႃႇတေၼမ်းဢဝ်ပၢႆးဝူၼ်ႉႁဝ်းၵႂႃႇသေတီႈတီႈၼၼ်ႉယဝ်ႉ။ ၵႂၢမ်းမၢႆၵေႃႈပဵၼ် ၶဝ်တေၸႂ်ႉပၢႆးဝူၼ်ႉၼမ်လိူဝ်သေ ဢဵၼ်ႁႅင်းတူဝ်ၶိင်း။ ၶေႃႈ 47 ၵူၼ်းဢၼ်ဢမ်ႇယၢမ်ႈႁဵတ်းၽိတ်းပိူင်ႈသင်ၼၼ်ႉ ပဵၼ်ၵူၼ်းဢၼ်ဢမ်ႇယၢမ်ႈလူင်းမိုဝ်းႁဵတ်းသၢင်ႈဢီႈသင်ၼၼ်ႉၵူၺ်း။ 48 လွင်ႈဢၼ်ၼႃႈလီၵူဝ်လိူဝ်သေပိူၼ်ႈ တွၼ်ႈတႃႇၵူၼ်းႁဝ်းၵေႃႈ ပဵၼ်လွင်ႈတၢင်းၵူဝ်ၼၼ်ႉယဝ်ႉ။ 49 ၶႃႈဢမ်ႇတွၼ်ႉႁဵတ်းသင် ယွၼ်ႉပိူဝ်ႈလွင်ႈဢမ်ႇသၢင်ႇထုၵ်ႇ။ ဢၼ်ၶႃႈႁဵတ်းသေပဵၼ်မႃးၸိူဝ်းၼၼ်ႉၵေႃႈ ဢမ်ႇၸႂ်ႈယွၼ်ႉပိူဝ်ႈပဵၼ်မႃး ယွၼ်ႉပိူဝ်ႈဢမ်ႇသၢင်ႇထုၵ်ႇ ယွၼ်ႉပိူဝ်ႈဢမ်ႇသလေႃႇမေႃႇတေႃႇသေပဵၼ်မႃး ဢမ်ႇၸႂ်ႈ။ 50 လွၵ်းလၢႆးဢၼ်တေႁဵတ်းႁႂ်ႈၵမ်ႇၽႃႇႁဝ်းၶိုၼ်ႈယႂ်ႇၵေႃႈ ပဵၼ်လွင်ႈၽိူမ်ႉထႅမ်ၵူၼ်းဢၼ်မေႃၸႂ်ႉပၢႆးဝူၼ်ႉ ဢွၵ်းဢေႃႁဵတ်းၵၢၼ်ၼမ်ၼမ် လႄႈ ယုၵ်ႉမုၼ်းၽိုၵ်းၽွၼ်ႉပၼ်ၵူၼ်း ႁႂ်ႈမီးလွင်ႈလႅတ်းသႅဝ်းၼမ်ၼမ်။ 51 မၼ်းဢမ်ႇမီးဝႃႈ ၶေႃႈတူၵ်းသုမ်းႁိုဝ်ဢမ်ႇတူၵ်းသုမ်း၊ မၼ်းၵူၺ်းမီးဝႃႈ ႁဵတ်းယဝ်ႉမီးၽွၼ်းလႆႈႁိုဝ် ဢမ်ႇမီးၽွၼ်းလႆႈၼၼ်ႉၵူၺ်း။ 52 ႁူင်းၵၢၼ်ဢၼ်ဢမ်ႇၶႂ်ႈမီးလွင်ႈၶဵင်ႇတႃႉဢီႈသင်ၼၼ်ႉ ႁူင်းၵၢၼ်ဢၼ်ၼၼ်ႉတေဢမ်ႇယူႇလွတ်ႈလႆႈ။ ၶေႃႈထီႉ 53 မီးလၢႆသဵၼ်ႈတၢင်း တွၼ်ႈတႃႇတေႁႂ်ႈၵႂႃႇၸူးတီႈဢွင်ႇမၢၼ်။ ဢၼ်ဢမ်ႇၸၢင်ႈဢွင်ႇမၢၼ်ၼၼ်ႉတႄႉၵေႃႈ မီးသဵၼ်ႈတၢင်းလဵဝ်ၵူၺ်း။ ၼၼ်ႉတႄႉၵေႃႈ လွင်ႈၵိုတ်းလိုဝ်ႈလွင်ႈပႆၵႂႃႇတၢင်းၼႃႈ ဢမ်ႇၼၼ် ၵိုတ်းလိုဝ်ႈလွင်ႈသိုပ်ႇႁဵတ်း။ ၶေႃႈထီႉ 54 ယႃႇပေၵူဝ်လွင်ႈလႆႈပွႆႇမိုဝ်း မၢင်ၸိူဝ်းမၢင်လွင်ႈ တွၼ်ႈတႃႇဢၼ်တေလႆႈႁပ်ႉလွင်ႈယိင်ႈယႂ်ႇလိူဝ်သေၼၼ်ႉ။ ၶေႃႈထီႉ 55 လွင်ႈဢွင်ႇမၢၼ်ၼၼ်ႉ လႆႈမႃးယွၼ်ႉဢၼ်ႁဝ်းႁဵတ်း ၼိုင်ႈဝၼ်းၼိုင်ႈဢိတ်း ၼိုင်ႈဝၼ်းၼိုင်ႈဢိတ်း ႁႄႉၵေႃႈ သိုပ်ႇၵႂႃႇတၢင်းၼႃႈတိၵ်းတိၵ်း ပွၵ်ႈၵမ်းမၼ်းၼပ်ႉဢမ်ႇထူၼ်ႈလႆႈၼၼ်ႉယဝ်ႉ။ ၶေႃႈထီႉ 56 လွင်ႈလဵဝ်ဢၼ်တေတူၺ်းထိုင်လုမ်းလႃးပၢႆးယူႇလီသူလႆႈၼၼ်ႉၵေႃႈ ၵိၼ်ဢၼ်ၸဝ်ႈၵဝ်ႇဢမ်ႇၶႂ်ႈၵိၼ် ႁဵတ်းဢၼ်ၸဝ်ႈၵဝ်ႇဢမ်ႇၶႂ်ႈႁဵတ်း။ ၶေႃႈထီႉ 57 ၶႃႈၸႂ်ႉလႆႈဢွၵ်းဢေႃၶႃႈလီလိူဝ်သေ မိူဝ်ႈၶႃႈၵိၼ်လဝ်ႈ။ လွင်ႈဢၼ်ႁဝ်းၶႃႈၵိၼ်လဝ်ႈသေႁဵတ်းၵၢၼ်ၼႆႉ မိူၼ်ၵၼ်တင်းဢဝ်မၢၵ်ႇႁိၼ်သႂ်ႇၼႂ်းမူၵ်ႇၵွင်ႈသေယိုဝ်း ၶႂ်ႈၸပ်းတီႈလႂ်ၵေႃႈမၼ်းၸပ်း မၼ်းတေဢမ်ႇမႅၼ်ႈတီႈဢၼ်ၵဝ်ၶႃႈၶႂ်ႈယိူင်း။ ၶေႃႈထီႉ 58 မိူဝ်ႈၶႃႈလႆႈမႃးၶူဝ်းၶွင်သေဢၼ်ဢၼ် ၶႃႈဝူၼ်ႉတႃႇသေႇဝႃႈ ၶႃႈတေႁဵတ်းၸိူင်ႉႁိုဝ်ႁႂ်ႈၶူဝ်းၶွင်ဢၼ်ၼၼ်ႉဢွၵ်ႇၽွၼ်းလႆႈမႃး။ ၶေႃႈထီႉ 59 ၶႃႈၶႂ်ႈႁဵတ်းၵၢၼ်ၸွမ်းၵူၼ်းဢၼ်ဢဝ်တႄႉဢဝ်ဝႃႈတႃႇၼႂ်းၼိုင်ႈၵေႃႉ လိူဝ်သေၵူၼ်း 10 ၵေႃႉဢၼ်ႁဵတ်းၵၢၼ်ၽဵၼ်ႈၽဵၼ်ႈၵူၺ်း။ ၶေႃႈထီႉ 60 ၶႃႈယုမ်ႇယမ်ဝႃႈ ၶႃႈလႆႈႁဵတ်းၽိတ်းပိူင်ႈၼမ်လိူဝ်သေပိူၼ်ႈ ၼႂ်းၵႃႈဢၼ်ၶႃႈယၢမ်ႈလႆႈႁူႉၸၵ်းမႃး။ ၵွပ်ႈၼၼ် ၶႃႈၵေႃႈယုမ်ႇယမ်ထႅင်ႈဝႃႈ ၼႂ်းၵႃႈလွင်ႈၽိတ်းပိူင်ႈၼၼ်ႉ ၶႃႈၵေႃႈလႆႈၶေႃႈမုၼ်းၼမ်လိူဝ်သေပိူၼ်ႈမိူၼ်ၵၼ်။ 61 သူႁၼ်သင် သူၽႅဝ်လႆႈသေဢမ်ႇဝႃႈ သူတေလႆႈမေႃဢဝ်တၢင်းႁူႉတၢင်းႁၼ်တီႈၼႂ်းမၼ်းတႃႇသေႇ တွၼ်ႈတႃႇတေမႃးႁုပ်ႈၸူးၵၼ်ႁေၵေႃႈ ႁဵတ်းဢွၵ်ႇမႃးလွင်ႈယိင်ႈယႂ်ႇလိူဝ်သေၼၼ်ႉ။ 62 မိူဝ်ႈၶႃႈႁူႉဝႃႈ ၼႂ်းၵမ်ႇၽႃႇ ၼႂ်းလူၵ်ႈဢၼ်ႁဝ်းၶႃႈယူႇၼႆႉ လူဝ်ႇဢီႈသင် ၶႃႈၵေႃႈၼႅတ်ႈၶတ်းၸႂ် ၶူင်သၢင်ႈဢွၵ်ႇဢၼ်ၼၼ်ႉ ႁႂ်ႈပေႃးၸႂ်ႉမႃးပဵၼ်လႆႈ။ 63 ၵၢၼ်ဢၼ်ႁဝ်းၶႃႈ လုတ်ႇသလိၵ်ႈ လုတ်ႇလႅၼ်းယၢၼ်ၼႆႉ မၼ်းတိူဝ်ႉၶိူၵ်ႈဢွၵ်းဢေႃၵူၼ်းႁဝ်းတႄႉတႄႉ။ ၵွပ်ႈပိူဝ်ႈၸိူင်ႉၼၼ် မိူဝ်ႈၶႃႈလိူၵ်ႈၸၢင်ႈလုၵ်ႈၸၢင်ႈၼႆၵေႃႈ ၶႃႈဢမ်ႇလိူၵ်ႈၸၢင်ႈၵူၼ်းဢၼ်သူႇသလိၵ်ႈ သူႇလႅၼ်းယႃႈ ယွၼ်ႉၵၢၼ်ၶႃႈလႆႈၸႂ်ႉပၢႆးဝူၼ်ႉၼမ်။ 64 လွင်ႈၽိတ်းပိူင်ႈၼၼ်ႉ ပဵၼ်ၶိူင်ႈမိုဝ်းဢၼ်လီတီႈသုတ်း ဢၼ်ႁဝ်းတေႁူႉလွၵ်းလၢႆးဝၢင်းၽႅၼ်ၼႃႈၵၢၼ်ႁဝ်း ႁႂ်ႈၶိုပ်ႈၼႃႈလိူဝ်သေၵဝ်ႇ။ 65 လွင်ႈဢၼ်ႁဝ်းမီးတႆးၵေႃႉလီ ၽူႈႁူမ်ႈၼႃႈၵၢၼ်လီ မၼ်းပဵၼ်ၵႃႈၶၼ်ဢၼ်တႅၵ်ႈၼိူင်းဢမ်ႇလႆႈ ယွၼ်ႉလွင်ႈလွတ်ႈလႅဝ်း လွင်ႈတၢင်းသိူဝ်းၸႂ်ႁဝ်းဝႃႈၸိူဝ်းၼႆႉ ၵဵဝ်ႇပႃးၼႂ်းၼၼ်ႉမူတ်း။ 66 ပၢႆးဝူၼ်ႉဢၢႆႇတီႇယႃႇလီ ဢၼ်ၶႃႈလႆႈႁပ်ႉမႃးၸိူဝ်းၼၼ်ႉ ၼၼ်ႉ ပဵၼ်ယွၼ်ႉၶမ်ႈဝႃးၶိုၼ်းဢၼ်ပူၼ်ႉမႃးၼႆႉ ၶႃႈလႆႈၼွၼ်းတဵမ်တီႈလႄႈ ၶႃႈလႆႈၼွၼ်းလပ်းလီတဵမ်ဢိမ်ႇလီ လႆႈလိုဝ်ႈႁိူဝ်ႉလီတဵမ်တီႈ။ မၢႆၵႂၢမ်းဝႃႈ ပေႃးႁဝ်းၶၢၼ်တႃၼွၼ်း တႃၼွၼ်းလူႉၼႆ မၼ်းႁဵတ်းႁႂ်ႈပၢႆးဝူၼ်ႉႁဝ်းၼႆႉ ဢမ်ႇဝူၼ်ႉဢွၵ်ႇလႆႈ ပၢႆးဝူၼ်ႉဢၼ်မႂ်ႇမႂ်ႇဢွၵ်ႇမႃး။ 67 ပေႃးထၢမ်ၶႃႈဝႃႈ ၸၼ်ႉၸွမ်ၼၼ်ႉပဵၼ်တီႈဢီႈသင်ၼႆ ၶႃႈၵေႃႈတေတွပ်ႇလၢတ်ႈဝႃႈ မၼ်းပဵၼ်တီႈဢၼ်ႁဝ်းႁဵၼ်းႁူႉလွင်ႈမႂ်ႇမႂ်ႇ။ ပေႃးထၢမ်ထႅင်ႈဝႃႈ ပၢႆးမၢၵ်ႈမီးၼၼ်ႉပဵၼ်ဢီႈသင် ၶႃႈၵေႃႈတေတွပ်ႇဝႃႈ ဢၼ်ၼၼ်ႉၵေႃႈပဵၼ်ၵၢၼ်ႁဵၼ်းႁူႉလွင်ႈမႂ်ႇမႂ်ႇမိူၼ်ၵၼ်။ ပေႃးထၢမ်ထႅင်ႈဝႃႈ ၸၢတ်ႈပၢၼ်ၵူၼ်းႁဝ်းလူးပဵၼ်ဢီႈသင်လႃႇၼႆ ၶႃႈၵေႃႈတေတွပ်ႇဝႃႈ ၼႆႉၵေႃႈပဵၼ်ၵၢၼ်ႁဵၼ်းႁူႉလွင်ႈမႂ်ႇမႂ်ႇမိူၼ်ၵၼ်။ ယွၼ်ႉၸူဝ်ႈၸၢတ်ႈပၢၼ်ဢၼ်ႁဝ်းၶႃႈတင်းတိုၵ်ႉမီးလူမ်းထူၺ်ႈၸႂ်ယူႇၼႆႉ ႁဝ်းၶႃႈတေလႆႈႁဵၼ်းႁူႉလွင်ႈမႂ်ႇမႂ်ႇယူႇတႃႇသေႇ။ 68 ထိုင်ဝႃႈလွင်ႈတၢင်းၸိူဝ်းၼၼ်ႉ တေဢမ်ႇပဵၼ်မႃးၼင်ႇသူဝၢင်းၽႅၼ်ဝႆႉၼႆသေတႃႉၵေႃႈ ဢမ်ႇၸႂ်ႈဝႃႈလွင်ႈတၢင်းၸိူဝ်းၼၼ်ႉ တေဢမ်ႇမီးၽွၼ်းလီ။ ဢမ်ႇဝႃႈတေပဵၼ်မႃးၸိူင်ႉႁိုဝ် သူတေလႆႈႁဵၼ်းႁူႉဢဝ်တူဝ်ထူပ်းတီႈၼႂ်းမၼ်းႁႂ်ႈလႆႈ။ 69 ၶႃႈမုင်ႈမွင်းဝႆႉဝႃႈ ၵူၼ်းႁဝ်းတေဝိၼ်ဝၢႆႇၵႂႃႇၸႂ်ႉသႅင်တႃဝၼ်းႁႂ်ႈပဵၼ်ၾႆးၾႃႉ ဢွၼ်တၢင်းၼမ်ႉမၼ်းတႂ်ႈလိၼ်လႄႈတင်းထၢၼ်ႇႁိၼ်ငိူၵ်ႈပႆႇမူတ်းသဵင်ႈ။ 70 ႁႂ်ႈဢဝ်ပၢႆးဝူၼ်ႉၸဝ်ႈၵဝ်ႇသေတႅပ်းတတ်း။ 71 ပၢႆးဝူၼ်ႉလီလီ ဢၢႆႇတီႇယႃႇလီလီၼၼ်ႉ မၼ်းတေဢမ်ႇတွၼ်ႉတၢႆႁၢႆၵႂႃႇတီႈၼႂ်းမိူင်းၵူၼ်းၼႆႉ။ ထိုင်ဝႃႈၸဝ်ႈတူဝ်ဢၼ်ဝူၼ်ႉဢွၵ်ႇၼၼ်ႉ တေတၢႆႁၢႆၵႂႃႇၼႂ်းလူၵ်ႈၵမ်ႇၽႃႇၼႆႉၵေႃႈယဝ်ႉ ပၢႆးဝူၼ်ႉဢၢႆႇတီႇယႃႇဢၼ်ၼၼ်ႉ တိုၼ်းတေၶိုၼ်းၵႂႃႇၵိူတ်ႇပေႃႇဢွၵ်ႇတီႈၼႂ်းၸႂ်ၽႂ်သေၵေႃႉၵေႃႉ။ 72 ၵူၼ်းၵမ်ႈၼမ်တေဢမ်ႇၶႂ်ႈၶတ်းၸႂ်ႁဵတ်းဢီႈသင် ယွၼ်ႉၶဝ်ဝူၼ်ႉဝႃႈ ပေႃးဝႃႈဝၼ်းၼိုင်ႈၶဝ်တိုၼ်ႇမႃးယဝ်ႉ ၶဝ်ဢမ်ႇတၢပ်ႈလူဝ်ႇႁဵတ်းသင်ၵေႃႈ ၶဝ်တေပဵၼ်သထေးၵႂႃႇႁင်းၵူၺ်း။ ၸႂ်ႈယူႇ ၶဝ်ၾၼ်မႅၼ်ႈတႃႇၶိုင်ႈၼိုင်ႈ ယွၼ်ႉပိူဝ်ႈၶဝ်တိုၼ်ႇဢွၵ်ႇၽႃႈမႃးလႆႈ။ ၶေႃႈထီႉ 73 ဢၼ်လႂ်ၵေႃႈယဝ်ႉ သင်ၸိူဝ်ႉဝႃႈမၼ်းၶၢႆဢွၵ်ႇဢမ်ႇလႆႈ ၶႃႈတေဢမ်ႇဝူၼ်ႉႁဵတ်းဢွၵ်ႇၶူင်သၢင်ႈမၼ်းမႃး။ ယွၼ်ႉပိူဝ်ႈလွင်ႈၶၢႆလႆႈၼၼ်ႉ မၼ်းၼႄၾၢင်ႁၢင်ႈဝႃႈ မၼ်းၶဝ်ႈတၢင်းတိုဝ်းလႆႈမီးၵႃႈၶၼ်ၸိူင်ႉႁိုဝ်။ ၶေႃႈထီႉ 74 ၵႃႈၶၼ်ၵူၼ်းႁဝ်း ပေႃးဝႃႈတႅၵ်ႈပႃႈတႂ်ႈၶေႃးလူင်းတႂ်ႈ ႁဝ်းၶႃႈမႃးတူၺ်းၼႆ မၼ်းၵူၺ်းမီးၵႃႈၶၼ် ဢဝ်မွၵ်ႈလၢႆပၢၵ်ႇဢွၼ်ႇၵူၺ်း။ ယွၼ်ႉၼႂ်းၼိုင်ႈဝၼ်းၼၼ်ႉ ႁဝ်းဢမ်ႇႁဵတ်းၵၢၼ်ႁႂ်ႈမၼ်းလႆႈၼမ်လိူဝ်သေၵဝ်ႇ။ ၵူၺ်းၵႃႈ ပေႃးႁဝ်းတူၺ်းၵႃႈၶၼ်ပၼ်ၼိူဝ်ၶေႃးၶိုၼ်ႈၼႆၸိုင် မၼ်းမီးၵႃႈၶၼ်ဢၼ်ႁဝ်းဝူၼ်ႉႁႄၵေႃႈ ၶူင်သၢင်ႈဢွၵ်ႇ မၼ်းဢမ်ႇၼပ်ႉၵႃႈၶၼ်မၼ်းလႆႈ။ ယိင်ႈဝူၼ်ႉၼမ်ၵႃႈႁိုဝ် ၼိုင်ႈၶူင်သၢင်ႈဢွၵ်ႇဢီႈသင်ၼမ်ၵႃႈႁိုဝ်ၵေႃႈ ၼိုင်ႈမၼ်းမီးၵႃႈၶၼ်ၶႃႈၼၼ်ႉ ဢၼ်ဢမ်ႇယင်ႇတိုၵ်းလႆႈ။ ၶေႃႈထီႉ 75 လွင်ႈၼွၼ်းၼမ်ၼၼ်ႉ မၼ်းႁဵတ်းႁႂ်ႈႁဝ်းမီးၸႂ်ၸပ်းပႅၼ်း ႁႄၵေႃႈၸပ်းယိၼ်းမၼ်း။ မိူဝ်ႈၽွင်းသူႁဵတ်းၵၢၼ်လႄႈသင် သူတေႁၢဝ်ႁိူမ်ႈႁၢဝ်ႁၢမ်ႈသေၵေႃႈ သူတေၸၢင်ႈသုမ်းတိုဝ်ႉတၢင်းဢၼ်မီးၵႃႈၶၼ်ၵႂႃႇတီႈၼႂ်းမိုဝ်းသူလႆႈ။ ၶေႃႈထီႉ 76 ဢၼ်ၽူႈၸတ်းၵၢၼ်လူဝ်ႇမီးၼိုင်ႈၵေႃႉၼႆႉ ပဵၼ်လွင်ႈတွင်း။ ဢမ်ႇၸႂ်ႈဝႃႈယွၼ်ႉတွင်းၵျၢင်ႇလႄႈ ၵူၼ်းၵူႈၵေႃႉတေပဵၼ်ၽူႈၸတ်းၵၢၼ်လႆႈ။ ၵူၺ်းၵႃႈ ၽူႈၸတ်းၵၢၼ်ၼိုင်ႈၵေႃႉ တိုၼ်းဢမ်ႇၶၢတ်ႇလွင်ႈၼႆႉလႆႈ။ ၶေႃႈထီႉ 77 ၼႂ်းၵမ်ႇၽႃႇလူင်ႁဝ်းၼႆႉ မီးတိုဝ်ႉတၢင်းဢၼ်လီလီထႅင်ႈတင်းၼမ် ဢၼ်ၵူၼ်းႁဝ်းတူၺ်းၶၢမ်ႈပူၼ်ႉပႅတ်ႈမၼ်း။ 78 ၵၢမ်ႇဢမ်ႇလီဢၼ်ၼိုင်ႈ တိုဝ်ႉတၢင်းလီၼၼ်ႉ မီးၼမ်လိူဝ်သေၼမ်ႉၵတ်ႉၵူၼ်းႁဝ်း။ ၵွပ်ႈၼၼ် ႁဝ်းထုၵ်ႇလီတွင်းဝႆႉဝႃႈ တိုဝ်ႉတၢင်းလီၼၼ်ႉ တေမႃးၸူးၵူၼ်းဢၼ်ႁၢင်ႈႁႅၼ်းတူဝ်ၽွမ်ႉဝႆႉထႃႈၼၼ်ႉၵူၺ်း။ ၶေႃႈထီႉ 79 ဢၼ်ႁဵတ်းႁႂ်ႈၶႃႈမူတ်းလွင်ႈယဵၼ်ႉၵၼ်ႈလိူဝ်သေပိူၼ်ႈၵေႃႈ ပဵၼ်ဢွမ်မွင်း။ ယွၼ်ႉၶဵမ်ယၢမ်းမွင်းၼၼ်ႉ မၼ်းလႅၼ်ႈဝႆးၼႃႇပူၼ်ႉတီႈ မၼ်းႁဵတ်းႁႂ်ႈၶႃႈဢမ်ႇၸပ်းၸႂ်ၸပ်းၶေႃးတီႈၼႂ်းၵၢၼ်ၶႃႈ။ ၵွပ်ႈၼၼ် ၼႂ်းၶွင်ႈႁဵတ်းၵၢၼ်ၶႃႈၼႆႉ တေဢမ်ႇမီးယၢမ်းမွင်း။ မၼ်းၸင်ႇၸၢင်ႈႁဵတ်းႁႂ်ႈၶႃႈတမ်းၸႂ်တမ်းၶေႃးႁေၵေႃႈ ႁဵတ်းလႆႈပၵ်းၸႂ်လႆႈၵၢၼ်ဢၼ်ၶႃႈႁဵတ်းဝႆႉ။ ၶေႃႈထီႉ 80 ၶႃႈဝႆႉတူဝ်ၶႃႈမိူၼ်ပုၼ်ႈပူၵ်ႇၼမ်ႉ လိူဝ်သေၵူၼ်းၶူင်သၢင်ႈ။ ယွၼ်ႉၶႃႈပဵၼ်ၵူၼ်းၵေႃႉဢၼ်လုတ်ႇဢဝ်ပိုၼ်ႉႁူႉပၢႆးႁၼ်ၵူႈဢွင်ႈတီႈသေလႄႈ ၶိုၼ်းဢဝ်ပၢႆးႁူႉပၢႆးႁၼ်ၸိူဝ်းၼၼ်ႉ ၶိုၼ်းမႃးၶူင်သၢင်ႈဢွၵ်ႇႁႂ်ႈမၼ်းပဵၼ်ၽွၼ်းလီတေႃႇၵူၼ်း။ ၶႃႈပဵၼ်ၵူၼ်းၶိုင်ႈၵၢင် ၼႂ်းၵႄႈၵူၼ်းၶူင်သၢင်ႈလႄႈတင်းၸဝ်ႈၵၢၼ်ပၢႆးမၢၵ်ႈမီး ဢၼ်တူၺ်းႁၼ်ၵူႈလွင်ႈလွင်ႈႁႂ်ႈပဵၼ်ငိုၼ်း။ ၵၢၼ်ပၢႆးမၢၵ်ႈမီးလူင်ၶႃႈဢၼ်ၼိုင်ႈၵေႃႈ ၶႃႈတေဢဝ်ပိုၼ်ႉႁူႉပၢႆးႁၼ်ဢၼ်လီလီမႃးၶူင်သၢင်ႈဢွၵ်ႇ ႁဵတ်းႁႂ်ႈၵူၼ်းတင်းၼမ်တင်းလၢႆလႆႈၸႂ်ႉတိုဝ်းယွၼ်ႉမၼ်း။ ၶေႃႈထီႉ 81 ၶေႃႈလပ်ႉလွင်ႈဢွင်ႇမၢၼ်ၵေႃႈ ပဵၼ်ဢၼ်ႁဝ်းဢဝ်ႁႅင်းတူဝ်တင်းႁႅင်းၸႂ် သႂ်ႇၼႂ်းမၼ်းတႄႉတႄႉဝႃႈဝႃႈသေ ၵႄႈလိတ်ႈပၼ်ႁႃ ဢမ်ႇႁူႉႁိူဝ်ႉ ဢမ်ႇႁူႉမွႆႈ။ ၶေႃႈထီႉ 82 ဢၼ်လူင်ပွင်ၸိုင်ႈၵေႃႉၸတ်းၵၢၼ်ပၢႆးမၢၵ်ႈမီး ယွၼ်ႉပေႃးၶဝ်ႁဵတ်းသုမ်းမႃးၼႆ ၶဝ်တေၵဵပ်းၶွၼ်ႇၵူၼ်းဝၢၼ်ႈၵူၼ်းမိူင်းတိူဝ်းၼမ်ၼၼ်ႉယဝ်ႉ။ ၶေႃႈထီႉ 83 ၶႃႈယွမ်းႁပ်ႉလႆႈလွင်ႈတူၵ်းသုမ်း ပိူဝ်ႈၵူၼ်းႁဝ်းၵူႈၵေႃႉ မၼ်းၵေႃႈၸၢင်ႈမေႃၽိတ်းပိူင်ႈ။ ၵႃႈဢၼ်ၶႃႈယွမ်းႁပ်ႉဢမ်ႇလႆႈၼႆႉတႄႉ ပဵၼ်လွင်ႈဢၼ်ဢမ်ႇယွမ်းၸၢမ်းလူင်းမိုဝ်းႁဵတ်းတူၺ်းၼၼ်ႉယဝ်ႉ။ ၶေႃႈထီႉ 84 တႃႇဢွင်ႇမၢၼ်သၢမ်ၶေႃႈ ႁႂ်ႈသူတူၺ်းငဝ်းလၢႆးဢၼ်ပဵၼ်ယူႇတေႃႈလဵဝ်သေႁဵတ်း။ ၶေႃႈထီႉသွင် ႁႂ်ႈထၢမ်တူဝ်ထူပ်းၵူၼ်းဢၼ်ယၢမ်ႈႁဵတ်းမႃးမိူဝ်ႈဢွၼ်တၢင်း။ ၶေႃႈထီႉသၢမ် ႁႂ်ႈသူဢၢၼ်ႇတူၺ်းၶေႃႈမုၼ်းမၼ်းၵူႈၼႃႈ ဢၼ်ၵဵဝ်ႇတင်းလွင်ႈဢၼ်ၼၼ်ႉ။ ၶေႃႈထီႉ 85 မိူဝ်ႈၽွင်းသူတေၶူင်သၢင်ႈသင်သေလွင်ႈလွင်ႈ ႁႂ်ႈသူဝူၼ်ႉထိုင်လုၵ်ႈၵႃႉသူ ဢွၼ်တၢင်းဢၼ်သူပႆႇပႃးဝူၼ်ႉထိုင်ၽွၼ်းလႆႈသူ။ ၶေႃႈထီႉ 86 ၶႃႈဢမ်ႇၵျိူၵ်ႈ ၶႃႈဢမ်ႇလႆႈၸႂ် ဢၼ်တေလႆႈမီးပဝ်ႉမၢႆယိူင်းမၢႆယႂ်ႇယႂ်ႇ။ ပေႃးဝႃႈၶႃႈႁဵတ်းၸိူင်ႉၼၼ် ၶႃႈတေမီးတၢင်းသိူဝ်းၸႂ်တႄႉတႄႉ။ ၵူၺ်းၵႃႈ သင်ဝႃႈၶႃႈလိူၵ်ႈႁဵတ်းၼၼ် တူဝ်ၶႃႈၵေႃႈတေဢမ်ႇမီးၵႃႈၶၼ်သင်။ ၶေႃႈထီႉ 87 ပေႃးဝႃႈသူတေၶူင်သၢင်ႈႁဵတ်းဢွၵ်ႇသေဢၼ်ဢၼ် ႁႂ်ႈထတ်းတူၺ်းဝႃႈ မၼ်းပဵၼ်လွင်ႈလူဝ်ႇႁႃႉ ဢမ်ႇၸိုဝ်ႈၵေႃႈလွင်ႈၶႂ်ႈလႆႈ။ ပေႃးဝႃႈမၼ်းပဵၼ်လွင်ႈလူဝ်ႇ ဢမ်ႇမီးမၼ်းဢမ်ႇလႆႈ ၶၢတ်ႇမၼ်းဢမ်ႇလႆႈၼႆၸိုင် ႁဵတ်းဢွၵ်ႇမႃးၵမ်းလဵဝ်လႆႈ။ ၵူၺ်းၵႃႈ သင်ၸိူဝ်ႉဝႃႈမၼ်းပဵၼ်လွင်ႈၶႂ်ႈလႆႈၵူၺ်းၼႆ ႁႂ်ႈဝူၼ်ႉတူၺ်းထတ်းသၢင်တူၺ်းထႅင်ႈၵွၼ်ႇ။ ၶေႃႈထီႉ 88 ဢၼ်ႁဝ်းပဵၼ်ၵူၼ်းမီးတၢင်းၽိတ်း လႆႈၵႂႃႇတေႃႇသူႈတၢင်းၽိတ်းၼႂ်းလုမ်းတြႃးၼၼ်ႉ မိူၼ်ၼင်ႇၶႃႈတူဝ်ၸဝ်ႈၵဝ်ႇတၢႆ ယွၼ်ႉတွၼ်ႈတႃႇတေၵႄႈလိတ်ႈယဝ်ႉတူဝ်ႈတင်းမူတ်း မၼ်းလႆႈၸႂ်ႉၶၢဝ်းယၢမ်းပႅတ်ႈလၢႆၵႂႃႇၼမ်တႄႉတႄႉ။ ၶေႃႈထီႉ 89 ၶေႃႈၵႂၢမ်းသၸ်ႉၸႃႇၼၼ်ႉ တေလႆႈဢွၵ်ႇမႃးယွၼ်ႉလွင်ႈဢၼ်မီးတႄႉပဵၼ်တႄႉ ဢမ်ႇၸႂ်ႈတွၼ်ႈတႃႇလၢတ်ႈၽၢင်းလၢတ်ႈလႅၼ် ၼႂ်းလွင်ႈဢၼ်ဢမ်ႇမီးတႄႉပဵၼ်တႄႉ။ ၶေႃႈထီႉ 90 မိူဝ်ႈၽွင်းတႆးၵေႃႉၶႃႈၸႂ်တူၵ်း ၼႂ်းလွင်ႈဢၼ်ႁဝ်းၶႃႈႁဵတ်းၽိတ်းပိူင်ႈ ၶႃႈတေပဵၼ်ၵူၼ်းဢၼ်ၸႂ်ယဵၼ်သေ လၢတ်ႈၼႄၶဝ်ၶိုၼ်းဝႃႈ ဢမ်ႇပဵၼ်သင် ၼၼ်ႉမၼ်းလီယဝ်ႉ ယွၼ်ႉမၼ်းတေႁဵတ်းႁႂ်ႈႁဝ်းႁူႉဝႃႈ လွၵ်းလၢႆးဢၼ်ၼႆႉမၼ်းဢမ်ႇပဵၼ်ၵႂႃႇလႆႈ တႃႇႁဝ်းတေလႆႈသိုပ်ႇႁႃလွၵ်းလၢႆးမႂ်ႇမႂ်ႇ တႃႇၶူင်သၢင်ႈထႅင်ႈ။ ၶေႃႈထီႉ 91 ၶႃႈဢွင်ႇမၢၼ်ႁႅင်းတႄႉတႄႉ ၼၼ်ႉၵေႃႈပဵၼ်ယွၼ်ႉပိူဝ်ႈၶႃႈယၢမ်ႈတူၵ်းသုမ်းမႃးၼမ်တႄႉတႄႉၼၼ်ႉယဝ်ႉ။ ၶေႃႈထီႉ 92 သင်ဝႃႈၶႃႈၸၢင်ႈၵႄႈလိတ်ႈလႆႈပၼ်ႁႃၵူႈၸိူဝ်ႉၵူႈလွင်ႈၼႂ်းလူၵ်ႈၵမ်ႇၽႃႇၼႆႉ ၶႃႈၵေႃႈတေႁဵတ်း။ ၶေႃႈထီႉ 93 ၶေႃႈၼိုင်ႈဢၼ်ၶႃႈႁဵတ်းယူႇတႃႇသေႇၵေႃႈ ၶႃႈတေသၢင်ႈလၢႆးလႆႈၶႃႈ ႁႂ်ႈမၼ်းပေႃးပဵင်းပေႃး တွၼ်ႈတႃႇၶႃႈတေဢဝ်ငိုၼ်းၸိူဝ်းၸိူဝ်းၼၼ်ႉၵႂႃႇလူင်းတိုၼ်းသေလႄႈ ၶူင်သၢင်ႈဢွၵ်ႇဢၼ်မႂ်ႇမႂ်ႇထႅင်ႈ။ ၶေႃႈထီႉ 94 မၢင်ပွၵ်ႈႁႅင်းၸႂ်ၼၼ်ႉ လႆႈမႃးတီႈၵွင်ယုပ်ႈယၢပ်ႈ သင်ဝႃႈသူၸၢင်ႈတူၺ်းႁၼ်လႆႈ ယုပ်ႈယၢပ်ႈၼၼ်ႉ ႁႂ်ႈမၼ်းမႃးၶူင်သၢင်ႈဢွၵ်ႇ ႁႂ်ႈမၼ်းမီးၵႃႈၶၼ် ၸႂ်ႉၵၢၼ်မၼ်းၶိုၼ်းထႅင်ႈၼိုင်ႈၵမ်း။ ၶေႃႈထီႉ 95 လွင်ႈဢွၵ်ႇဢဵၼ်ႁႅင်းတွၼ်ႈတႃႇၶႃႈၵေႃႈ ပဵၼ်ၵၢၼ်ဢၼ်လႆႈၸုၵ်းသေ ပႆၵႂႃႇပႆမႃး တီႈၼႂ်းၶွင်ႉႁဵတ်းၵၢၼ်ၶႃႈ။ ၶႃႈမီးတၢင်းသိူဝ်းၸႂ်ယွၼ်ႉမၼ်းတႄႉတႄႉ လိူဝ်သေၸိူဝ်းဢၼ်ၶဝ်ႁွင်ႉဢွၼ်ၵၼ်ၵႂႃႇပေႃႉၵွပ်ႉတီႈတၢင်းၼွၵ်ႈ။ ၶေႃႈထီႉ 96 ၼႂ်းဢၼ်ၶႃႈၶူင်သၢင်ႈဢွၵ်ႇမႃးတင်းသဵင်ႈၼၼ်ႉ ၶႃႈလႆႈၸႂ်ၸၢၵ်ႈၶႂၢၵ်ႈသဵင်လိူဝ်သေပိူၼ်ႈ။ ၶေႃႈထီႉ 97 မႄႈၶႃႈပဵၼ်ၵေႃႉဢၼ်ႁဵတ်းႁႂ်ႈၶႃႈပဵၼ်ၶႃႈၼႂ်းဝၼ်းမိူဝ်ႈၼႆႉ။ ၶႃႈဝူၼ်ႉထိုင်မႄႈၶႃႈမိူဝ်ႈလႂ်ၵေႃႈ ၶႃႈမီးႁႅင်းၸႂ်တႃႇသေႇ။ ၶေႃႈထီႉ 98 မိူဝ်ႈၽူႈၶူင်သၢင်ႈထူပ်းႁၼ်လွင်ႈဢၼ်တေၶူင်သၢင်ႈဢွၵ်ႇမႃးသေလွင်ႈလွင်ႈဢၼ်ဢွၵ်ႇမႂ်ႇ မၼ်းပႅၵ်ႇပိူင်ႈၵၼ်တင်းၽဝတၢင်းၼွၵ်ႈတႄႉတႄႉ တွၼ်ႈတႃႇတေဢဝ်ၵႂႃႇၸႂ်ႉႁႂ်ႈမၼ်းပဵၼ်တႄႉမႃးလႆႈ တီႈဢေႇသုတ်းတေလႆႈၸႂ်ႉၶၢဝ်းယၢမ်းမွၵ်ႈ 5 ပီသေ ၸင်ႇၵွႆႈၶူင်သၢင်ႈဢွၵ်ႇမႃးႁႂ်ႈၸႂ်ႉလႆႈတႄႉလႆႈ။ ၶေႃႈထီႉ 99 လွင်ႈၶီငိုၼ်းဢၼ်ၵႃႈတႄႉၵႃႈဝႃႈၼႆႉ ၶႃႈဝူၼ်ႉဝႃႈမၼ်းပဵၼ်ၽီမိုဝ်းသႃႇတၢၼ်ႇ။ ၶေႃႈထီႉ 100 ဢၼ်ၵူၼ်းႁဝ်းဢမ်ႇႁူႉမီးတင်းၼမ်တင်းလၢႆ မိူၼ်ၼင်ႇတူဝ်ၼပ်ႉၼႂ်း 1 လၢၼ်ႉ ႁဝ်းၵူၺ်းတိုၵ်ႉႁူႉဢဝ် 1% ၵူၺ်း။ ၼႆႉၵေႃႈတေပဵၼ် 100 ပၢႆးဝူၼ်ႉ ထေႃးမတ်ႉ ဢႅတ်ႉတီႇသိၼ်ႇ လႄႈ ၶေႃႈသင်ႇသွၼ်မၼ်းၸၢႆး ဢၼ်ပဵၼ်ၽူႈၶူင်သၢင်ႈဢွၵ်ႇမၢၵ်ႇၾႆးၾႃႉ။ သင်ဝႃႈၶေႃႈၵႂၢမ်းၸိူဝ်းၼႆႉ မီးၽွၼ်းလီတေႃႇသူယူႇၼႆ သိုပ်ႇသျႄးပၼ်ၵူၼ်းၵေႃႉဢၼ်သူႁၵ်ႉလႄႈ တႆးၵေႃႉသူၶဝ်လႆႈ။ ထူပ်းၵၼ်ၼႂ်းဝီႇတီႇဢူဝ်ႇႁူဝ်မႂ်ႇၶႃႈ။ ပိၼ်ႇသဵင် ၼူၼ်းၶမ်း လႃႈသဵဝ်ႈ။